မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 18 လိူၼ်ထူၼ်ႈ 2 ပီ 2026 ၼႂ်းတွၼ်ႈၼႆႉ တေဢွၼ်ဢဝ်ပီႈၼွင်ႉၶႃႈ မႃးထွမ်ႇတူၺ်းၶၢဝ်ႇငၢဝ်းပၢင်တိုၵ်းပဵၼ်ႁၢဝ်ႈႁႅင်း ဝူင်ႈၵၢင်ၶွင်ႇသီႇသိုၵ်းမၢၼ်ႈလႄႈ တပ်ႉသိုၵ်းယၢင်းလႅင် မိူဝ်ႈၼႆႉၵမ်းလဵဝ်ၶႃႈဢေႃႈ။ ဝၼ်းထီႉ 18 လိူၼ်ထူၼ်ႈ 2 ပီ 2026 ၼႆႉ တၢင်းၾၢႆႇသိုၵ်းယၢင်းလႅင်ၶဝ်လၢတ်ႈဝႃႈ ပဵၼ်ပၢင်တိုၵ်းႁၢဝ်ႈႁႅင်း တီႈၼႂ်းမိူင်းၽႃသွင်း ၸႄႈတွၼ်ႈပေႃးလၶႄႇၼႆၶႃႈဢေႃႈ။ မိူဝ်ႈလဵဝ်ၼႆႉၵေႃႈ တင်းသွင်ပႃႈသွင်ၾၢႆႇၼႆႉ မီးလွင်ႈပိုတ်ႇတိုၵ်းၵၼ် ၼင်ႇႁၢဝ်ႈႁႅင်းၼႆၶႃႈ။ ဝၢႆးလင်သေ ၶွင်ႇသီႇသိုၵ်းမၢၼ်ႈၶဝ်ၼၼ်ႉ ၽိူမ်ႉထႅမ်ဢဵၼ်ႁႅင်းမႃး ဢဵၼ်ႁႅင်းၶဝ်ၼၼ်ႉၵေႃႈ တေမီးၵူၼ်းသိုၵ်းမၢၼ်ႈ ပေႃးယဝ်ႉၵေႃႈ ၸုမ်းပျီႇတူႉၸိတ်ႉပဢူဝ်း PNO ၼႆၶႃႈဢေႃႈ လႆႈၶဝ်ႈမႃးတီႈမိူင်းၽႃသွင်းၼႆႉ တင်ႈတႄႇမိူဝ်ႈဝၼ်းထီႉ 15 လိူၼ်ထူၼ်ႈ 2 တီႈပူၼ်ႉမႃး မိူဝ်ႈလဵဝ်ၼႆႉၶႃႈၼႃႇ ဢဵၼ်ႁႅင်းၵူၼ်းသိုၵ်း ၶွင်ႇသီႇသိုၵ်းမၢၼ်ႈၶဝ်လႄႈတင်း PNO ၶဝ်ၼႆႉ တင်းမူတ်းၵေႃႈ တေမီးယူႇမွၵ်ႈ 500 ၵေႃႉ ၸိူဝ်းၼႆႉၶႃႈ။ မႃးထိုင်ႁဵဝ်ႇၵေႃႈ မႃးဝႅတ်ႉလွမ်ႉဝႆႉ ဢၼ်ပဵၼ်သိုၵ်းယၢင်းလႅင်ၶဝ် ႁဵတ်းၸိူင်ႉၼႆၶႃႈဢေႃႈ။ ႁဵတ်းႁႂ်ႈတင်းသွင်ပႃႈသွင်ၾၢႆႇၼႆႉ ပိုတ်ႇတိုၵ်းၵၼ် ၼင်ႇႁၢဝ်ႈႁႅင်းၼႆၶႃႈ။ ဢိင်ၼိူဝ်ငဝ်းလၢႆး ဢၼ်ပဵၼ်ဝႆႉယူႇၸိူင်ႉၼႆႁဵဝ်ႇၵေႃႈၼႆ တၢင်းၾၢႆႇသိုၵ်းယၢင်းလႅင်ၶဝ် UKSA ၼႆႉၵေႃႈ လႆႈတႅပ်းတတ်းသိၼ်ၸႂ်ၼေႃႈ မိူဝ်ႈဝၼ်းထီႉ 17 လိူၼ်ထူၼ်ႈ 2 ပီ 2026 ၶၢဝ်းယၢမ်းၵၢင်ၼႂ် 6 မူင်းပၢႆ 30 မိၼိတ်ႉၼၼ်ႉၼႆၶႃႈ ၵေႃႈလႆႈဢဝ်မၢၵ်ႇၼႆႉ ပွႆႇသႂ်ႇတီႈၶူဝ်ၶၢမ်ႈမႄႈၼမ်ႉၶူင်း ဢၼ်ၵၢႆႇၸူးဝူင်ႈၵၢင် ဝဵင်းၽႃသွင်း ၸႄႈဝဵင်းၽႃသွင်း လႄႈတင်းၸႄႈဝဵင်းမႄႈၸႄႈၼႆၶႃႈဢေႃႈ။ ထိုင်တီႈၶူဝ်ၼႆႉၵေႃႈ ၶၢတ်ႇၵႂႃႇယဝ်ႉၼႆၶႃႈ။ လွင်ႈတၢင်းတီႈႁဵတ်းၵႂႃႇၸိူင်ႉၼႆတႄႉၵေႃႈ ပိူဝ်ႈတႃႇႁႄႉၵင်ႈ ၼင်ႇႁိုဝ် ၶွင်ႇသီႇသိုၵ်းမၢၼ်ႈၶဝ်ၼၼ်ႉ တေဢမ်ႇၸၢင်ႈၶၢမ်ႈမႃးၸူး ၾင်ႇပွတ်းဝၼ်းဢွၵ်ႇၶွင်မႄႈၼမ်ႉၶူင်း ဢၼ်ယူႇတိတ်းၸပ်းၵၼ်တင်းလႅၼ်လိၼ်မိူင်းထႆး တီႈၸႄႈဝဵင်းၶုၼ်ယူမ်း ၸႄႈတွၼ်ႈမႄႈႁွင်ႈသွၼ် ဢၼ်မီးတၢင်းႁၢင်ႇၵႆၵၼ် မွၵ်ႈ 45 ၵီႇလူဝ်ႇမႅတ်ႉ ၸိူင်ႉၼႆၶႃႈ။ ငဝ်းလၢႆးမိူဝ်ႈလဵဝ် တီႈမိူင်းၽႃသွင်းၼႆႉ တေလႆႈဝႃႈ ပၢင်တိုၵ်းၼႆႉတႄႉ ပဵၼ်ႁၢဝ်ႈၵႅမ်ဝႆႉယူႇၼႆၶႃႈဢေႃႈ။ တၢင်းၾၢႆႇ ဢိင်ၼိူဝ်ၶဝ်သွင်ပႃႈသွင်ၾၢႆႇၼႆႉၶႃႈၼေႃႈ ပဵၼ်ပၢင်တိုၵ်းၵၼ်ၸိူင်ႉၼႆႁဵဝ်ႇၵေႃႈၼႆ မီးၵူၼ်းလူႉသဵင်ႈသၢႆၸႂ် ၵူၼ်းမၢတ်ႇၸဵပ်း ဝႃႈသင်ဝႃႈ ၸိူဝ်းၼႆႉၼႆၶႃႈ။ တၢင်းၾၢႆႇၶွင်ႇသီႇသိုၵ်းမၢၼ်ႈၶဝ်ၼၼ်ႉၶႃႈၼႃႇ ၶဝ်ၵေႃႈလႆႈႁႅင်းၵမ်ႉထႅမ် ဢၼ်လုၵ်ႉမႃးတီႈငဝ်ႈငုၼ်းသိုၵ်းၶဝ်ၼေႃႈ ဢမ်ႇဝႃႈတေပဵၼ်ၶိူင်ႈၵွင်ႈလူင်ႁႃႉ ႁိူဝ်းမိၼ်ႁႃႉ ယဝ်ႉၵေႃႈ တရူၼ်း ႁိူဝ်းမိၼ်ဢွၼ်ႇ ဝႃႈသင်ဝႃႈ ၸိူဝ်းၼႆႉႁဵတ်းၼႆဢေႃႈ။ တၢင်းၾၢႆႇယၢင်းလႅင်ၶဝ်ၼႆႉၵေႃႈ မီးလွင်ႈမႆႈဢူၵ်းမႆႈၸႂ်တႄႉတႄႉဝႃႈ ဢိင်ၼိူဝ်ငဝ်းလၢႆးလွင်ႈၼႆႉၶႃႈ။ ယွၼ်ႉၵွပ်ႈပိူဝ်ႈဝႃႈ ၶွင်ႇသီႇသိုၵ်းမၢၼ်ႈၶဝ်ၼႆႉ မၼ်းမိူၼ်ၸိူင်ႉဝႃႈ ဢဵၼ်ႁႅင်းၶဝ်ၶႂ်ႈၼမ်ဝႆႉဢႃႈၶႃႈ။ ၵူဝ်ၶဝ်ၶၢမ်ႈၶဝ်ႈမႃးလႆႈတၢင်းၾင်ႇပွတ်းဝၼ်းဢွၵ်ႇၶွင်မႄႈၼမ်ႉၶူင်း ဢၼ်ယူႇတိတ်းၸပ်းၵၼ်တင်းလႅၼ်လိၼ်ထႆး ၸိူင်ႉၼႆၼၼ်ႉၶႃႈၼႃႇ။ ဢိင်ၼိူဝ်သွင်ပႃႈသွင်ၾၢႆႇ ပဵၼ်ပၢင်တိုၵ်းၵၼ်ႁႅင်းၸိူင်ႉၼႆႁဵဝ်ႇၵေႃႈ ၼႄႉၼွၼ်းၶႃႈၼေႃႈ မၼ်းၵေႃႈတေၸၢင်ႈမီးလွင်ႈတိုၵ်ႉၶိုၵ်ႉတေႃႇသုၼ်ႇလႆႈသုၼ်ႇပဵၼ်ၵူၼ်း ႁဵတ်းၸိူင်ႉၼႆႁေလႄႈ တေၸၢင်ႈမီးမႃးၵူၼ်းပၢႆႈၽေး ဝႃႈသင်ဝႃႈၸိူင်ႉၼႆ ႁဵတ်းၼႆၶႃႈဢေႃႈ။ မီးလွင်ႈၼၵ်းၸႂ်လႄႈမႆႈၸႂ်လွင်ႈၼႆႉဝႆႉယူႇၼႆၶႃႈ။ ၸိူင်ႉႁိုဝ်ၵေႃႈယဝ်ႉၼႆ တၢင်းၾၢႆႇတပ်ႉသိုၵ်းယၢင်းလႅင်ၶဝ်တႄႉၵေႃႈ လႆႈဝၢင်းၽႅၼ်ဝႆႉယဝ်ႉၼေႃႈ ပိူဝ်ႈတႃႇတေႁႄႉၵင်ႈ ၼင်ႇႁိုဝ် သိုၵ်းမၢၼ်ႈၶဝ်ၼၼ်ႉ သမ်ႉပေႃးတေဢမ်ႇၸၢင်ႈၶၢမ်ႈၼမ်ႉၶူင်းႁေၵေႃႈ မႃးတၢင်းၾင်ႇပွတ်းဝၼ်းဢွၵ်ႇၼႆႉ ႁဵတ်းၼႆၶႃႈဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ ဢမရိၼ်း ဢွၵ်ႇဝႆႉၼႆၶႃႈ။ ပဵၼ်ၶၢဝ်ႇငၢဝ်းတီႈတိုၵ်ႉဢွၵ်ႇမႃး မိူဝ်ႈၵႆႈဢွၼ်ႇဢိတ်းၼႆႉၵူၺ်းၼႆၶႃႈဢေႃႈ ပီႈၼွင်ႉၶႃႈ။ ငဝ်းလၢႆးတၢင်းပွတ်းတွၼ်ႈမိူင်းယၢင်းလႅင်ၼႆၶႃႈၼေႃႈ။ ၶူဝ်ဢၼ်ၼႆႉၼႆႉၶႃႈ ဢမ်ႇမၼ်ႈၸႂ်ၶႃႈၼႃႇ။ ၶႃႈယွၼ်းထၢမ်ပီႈၼွင်ႉၶႃႈဢိတ်းၼိုင်ႈ ဢၼ်တီႈပိူၼ်ႈဝႃႈ ပေႃးဝႃႈမိူင်းတႆး ဢွၵ်ႇမိူဝ်းတၢင်းႁူဝ်မိူင်းၼႆ ၸွင်ႇမၼ်းလႆႈလတ်းၽၢၼ်ႇၶူဝ်ဢၼ်ၼႆႉၵေႃႈ ဢမ်ႇႁူႉၼေႃႈ။ သင်ဝႃႈပီႈၼွင်ႉႁဝ်းၶႃႈၶဝ် တီႈဢၼ်ၵႂႃႇမႃးလႆႈလတ်းၽၢၼ်ႇၶူဝ်ဢၼ်ၼႆႉတႄႉၵေႃႈ မိူဝ်ႈလဵဝ်ၼႆႉ ႁႂ်ႈလႆႈႁပ်ႉႁူႉဝႆႉဝႃႈ ၶူဝ်ၵႂႃႇယဝ်ႉၼႆၶႃႈၼေႃႈ ပီႈၼွင်ႉႁဝ်းၶႃႈ။ မႂ်ႇသုင်ၶႃႈ။